မႂ်ႇသုင်ၶႃႈ ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်း ထွမ်ႇငိၼ်းတီႈၼႂ်းတွၼ်ႈၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉတင်းသဵင်ႈၶႃႈ။ ပုၼ်ႈတႃႇၼႂ်းဝၼ်းမိူဝ်ႈၼႆႉ တူၵ်းမႅၼ်ႈၼႂ်းဝၼ်းထီႉ 16 လိူၼ်ထူၼ်ႈ 2 ပီ 2026 ၼႆၶႃႈလႄႈ ၼႂ်းတွၼ်ႈၼႆႉၵေႃႈ တေမီးတင်းၶၢဝ်ႇငၢဝ်းယူႇလၢႆလၢႆႁူဝ်ၶေႃႈၶၢဝ်ႇသေ တေၶိုၼ်းမႃးသိုပ်ႇတေႃႇတႆႇၶႆႈၼႄပၼ် ႁႂ်ႈပီႈၼွင်ႉၽူႈပၼ်ႁႅင်းၶႃႈ ပေႃးၸၢင်ႈလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ်ၼႆၶႃႈဢေႃႈ။ တွၼ်ႈတႃႇၶၢဝ်ႇငၢဝ်းႁဝ်းၶႃႈ ႁူဝ်ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇငိၼ်းတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ သိုၵ်းမၢၼ်ႈၵဵပ်းသိုၵ်းမႂ်ႇတီႈထုင်ႉပုင်း ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ၵေႃႈ လွၵ်ႇငိုတ်ႈၼိူဝ်ၵူၼ်းမိူင်း ဝႃႈၼင်ႇၼႆၶႃႈဢေႃႈ။ ၸွမ်းၼင်ႇတီႈဢၼ်ပဵၼ်ဝႅပ်ႉသၢႆႉၶၢဝ်ႇ သျၢၼ်းၼိဝ်း လႆႈတႅမ်ႈတၢင်ႇၼႄဝႆႉဝႃႈ ၸုမ်းသိုၵ်းမၢၼ်ႈၵဵပ်းသိုၵ်းမႂ်ႇတီႈထုင်ႉပုင်း ပျီႇတူႉၸိတ်ႉ PNO လွၵ်ႇငိုတ်ႈၵူၼ်းမိူင်း ဝႃႈၼင်ႇၼႆ။ တင်ႈတႄႇၼႂ်းႁူဝ်လိူၼ်ၾႅပ်ႇဝႃႇရီႇ ႁူဝ်လိူၼ်ထူၼ်ႈ 2 မႃးၼႆႉ ၸုမ်းသိုၵ်းမၢၼ်ႈၵဵပ်းသိုၵ်းမႂ်ႇ တႃႇၸုပ်ႈသဝ်း တီႈၼႂ်းထုင်ႉပုင်း ၸိုင်ႈတႆးပွတ်းၸၢၼ်း ဢၼ်ပဵၼ်ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ၵေႃႈ ဢမ်ႇၵႅတ်ႇၶႄႁႄႉၵင်ႈပၼ်သေဢမ်ႇၵႃး ပၢႆလွၵ်ႇငိုတ်ႈၵူၼ်းမိူင်းဝႃႈ တေဢမ်ႇဢဝ်ပုၼ်ႈၽွၼ်းလွင်ႈႁူမ်ႇလူမ်ႈပၼ် ယၢမ်းၵၢင်ၶမ်ႈၵၢင်ၶိုၼ်း ဝႃႈၼင်ႇၼႆၶႃႈဢေႃႈ။ တီႈထုင်ႉပုင်းၼႆႉ ဢၼ်ပဵၼ်ၸူဝ်ႈသိုၵ်းမၢၼ်ႈပိုၼ်ၽၢဝ်ႇၵဵပ်းသိုၵ်းမႂ်ႇမႃးၼႆႉ ၶၢၼ်းၵူၼ်းမိူင်းသႂ်ႇငိုၼ်းတႃႇၸွႆႈ ၵူၼ်းၵႂႃႇႁၢပ်ႇထၢမ်းၵၢၼ်သိုၵ်း ၼိုင်ႈလင် 10,000 တေႃႇထိုင် 30,000 ပျႃး ၵူႈလိူၼ်။ လိူဝ်ၼၼ်ႉၵူၺ်းဢမ်ႇၵႃး တႃႇၵမ်ႉထႅမ်ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ၼႆသေ လႆႈပၼ်ထႅင်ႈ 6 လိူၼ်ၼိုင်ႈပွၵ်ႈ ၼိုင်ႈပွၵ်ႈသမ်ႉ 10,000 ပျႃး ဝႃႈၼင်ႇၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ဢၼ်ပဵၼ်ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ပေႃးၶဝ်ဢၼ်ပဵၼ်ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ၵဵပ်းငိုၼ်း 6 လိူၼ်ၼိုင်ႈပွၵ်ႈၼႆႉသမ်ႉဝႃႈ တႃႇၵႅတ်ႇၶႄဝၢၼ်ႈဢိူင်ႇၼႆ ၵူၼ်းဝၢၼ်ႈႁဝ်းၶႃႈ ဢမ်ႇမီးၵေႃႈလႆႈႁႃသႂ်ႇပၼ် ဢမ်ႇလွတ်ႈသေလိူၼ်။ ၵမ်းၼႆႉ ၶဝ်သမ်ႉဝႃႈ ပေႃးၽႂ်ဢွၵ်ႇႁိူၼ်းယၢမ်းၵၢင်ၶမ်ႈၵၢင်ၶိုၼ်းသေ ၺႃးၸုမ်းသိုၵ်းမၢၼ်ႈတီႉၺွပ်းၵႂႃႇ တႃႇၽိုၵ်းၵၢၼ်သိုၵ်းပေႃးၼႆၸိုင် ၶဝ်တေဢမ်ႇဢဝ်ပုၼ်ႈၽွၼ်းၸွႆႈထႅမ်ပၼ်သင်ၼႆထႅင်ႈ။ ပေႃးၼႆ ငိုၼ်းဢၼ်ၶဝ်ၵဵပ်းၵႂႃႇၸိူဝ်းၼၼ်ႉသမ်ႉ ၶဝ်ဢဝ်ၵႂႃႇႁဵတ်းသင်လႃႇၼႆ ယူႇတီႈၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈၸုမ်းၶၢဝ်ႇဝႆႉၼင်ႇၼႆၼႆၶႃႈဢေႃႈ။ တႃႇၽိုၵ်းၵၢၼ်သိုၵ်းၸုပ်ႈသဝ်း ဢၼ်သိုၵ်းမၢၼ်ႈၶၢၼ်းႁွင်ႉဢဝ်တီႈထုင်ႉပုင်းၵမ်းၼႆႉ ၼမ်လိူဝ်သေမိူဝ်ႈၵူႈပွၵ်ႈပူၼ်ႉမႃး ၵူႈပွၵ်ႈၼိုင်ႈဢိူင်ႇလႂ် လႆႈပၼ်သွင်ၵေႃႉၵူၺ်း။ ၵမ်းၼႆႉသမ်ႉ ၶဝ်ယွၼ်းသၢမ်ၵေႃႉ။ ၵွပ်ႈပိူဝ်ႈၸိူင်ႉၼႆလႄႈ ငိုၼ်းတႃႇၸွႆႈထႅမ်ၵူၼ်းၽိုၵ်းၵၢၼ်သိုၵ်းၼၼ်ႉၵေႃႈ ၶဝ်ယွၼ်းတီႈၵူၼ်းမိူင်း လုၵ်ႉတီႈ 10,000 ပျႃး ပဵၼ် 15,000 ပျႃးယဝ်ႉ ဝႃႈၼင်ႇၼႆၶႃႈဢေႃႈ။ လိူဝ်ၼၼ်ႉၵူၺ်းဢမ်ႇၵႃး ပေႃးပဵၼ်ၵူၼ်းဢၼ်ပႃးၼႂ်းသႅၼ်းပၢၼ် တႃႇႁၢပ်ႇထၢမ်းၵၢၼ်သိုၵ်းၼၼ်ႉ သင်ဝႃႈဢမ်ႇယူႇတီႈႁိူၼ်း ပေႃးပဵၼ်ၵူၼ်းၵႂႃႇႁဵၼ်းလိၵ်ႈတီႈၸၼ်ႉၸွမ် ၵႂႃႇႁဵၼ်းလိၵ်ႈမီးဝႆႉယူႇတၢင်ႇတီႈတၢင်ႇဝဵင်း ပေႃးၼႆၸိုင် ၸိူဝ်းၼၼ်ႉၵေႃႈ ၼႃႈႁိူၼ်းၶဝ်တေလႆႈသႂ်ႇငိုၼ်းတႅၼ်းတၢင်ပၼ်ၵူႈလိူၼ် ဝႃႈၼင်ႇၼႆၶႃႈဢေႃႈ။ ၵူၼ်းၸၢႆးပိုၼ်ႉတီႈ သိုပ်ႇလၢတ်ႈၼႄထႅင်ႈဝႃႈ တႄႇၼႂ်းလိူၼ်ၼႆႉၵႂႃႇ ၵူၼ်းၵေႃႈ ၼိုင်ႈဢိူင်ႇတေလႆႈပၼ်သၢမ်ၵေႃႉဝႃႈ။ တီႈၼႂ်းၼႃႈတီႈပျီႇတူႉၸိတ်ႉပဢူဝ်းၵုမ်းၵမ်ဝႆႉမၢင်ဢိူင်ႇၼႆႉ ဢွၼ်တၢင်းၶဝ်ဢမ်ႇၵဵပ်း ၵမ်းၼႆႉတႄႉၵေႃႈ တႄႇၵဵပ်းမႃးယဝ်ႉ။ ပေႃးၶဝ်ယွၼ်းၵူၼ်းၽိူမ်ႉၵေႃႈ ငိုၼ်းၵေႃႈလႆႈၽိူမ်ႉသႂ်ႇၶႃႈဢေႃႈ။ ၼိုင်ႈလိူၼ်ၼိုင်ႈပွၵ်ႈ လႆႈသႂ်ႇၵူႈလိူၼ် ၼႆႉၸမ်မီးမႃးၶၢဝ်းတၢင်း 2 ပီယဝ်ႉၶႃႈၼႆ ယူႇတီႈၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႆႉၼင်ႇၼႆၼႆၶႃႈဢေႃႈ။ ဢိူင်ႇဢၼ်တေလႆႈၸူၵ်းမႄးၵႂႃႇႁၢပ်ႇထၢမ်းၵၢၼ်သိုၵ်းမၢၼ်ႈၼၼ်ႉ ပဵၼ်ၼႂ်းဢိူင်ႇဢႃႉတူင်းတေႃႇ၊ ဢိူင်ႇၼႃးႁီး၊ ဢိူင်ႇၵၢတ်ႇၵူႇ၊ ထုင်ႉပုင်း၊ ၸႄႈဝဵင်းတူၼ်ႈတီး ၸိူဝ်းၼႆႉ။ ယဝ်ႉၵေႃႈ ၵူႈပွၵ်ႈၼႂ်းဢိူင်ႇထုင်ႉပုင်း၊ ဢိူင်ႇၼွင်မွၼ်၊ ဢိူင်ႇဝၢၼ်ႈယဵၼ် ၼႂ်းၸႄႈဝဵင်းသီႇသႅင်ႇတႄႉၵေႃႈ ၵူႈပွၵ်ႈၼႆႉ ၶဝ်ဢမ်ႇၵဵပ်း။ ၵူၺ်းတႄႇဢဝ်ၼႂ်းလိူၼ်ၼႆႉၵႂႃႇတႄႉၵေႃႈ ၶဝ်တႄႇၵဵပ်းၵႂႃႇသေ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ပၢႆႈဢွၵ်ႇၼႂ်းဢိူင်ႇၼႂ်းဝၢၼ်ႈတင်းၼမ် ဝႃႈၼင်ႇၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၵူၺ်းၼင်ႇၵဝ်ႇၶႃႈ ဢၼ်ပဵၼ်ၼၢင်းယိင်း ဢႃႇယု 30 ပီပၢႆၵေႃႉၼိုင်ႈ လႆႈလၢတ်ႈၼႄတီႈၸုမ်းၶၢဝ်ႇၽူႈတွႆႇႁွၵ်ႈထႅင်ႈဝႃႈ ပေႃးပဵၼ်ၵူၼ်းၼႂ်းဝၢၼ်ႈ ၼႂ်းၸႄႈဝဵင်းသီႇသႅင်ႇၼႆႉ ၵူၼ်းမိူင်းလႆႈယၢပ်ႇသွင်မဵဝ်း ငိုၼ်းတႃႇသႂ်ႇသိုၵ်းၵေႃႈလႆႈသႂ်ႇ ပေႃးပျီႇတူႉၸိတ်ႉ PNO ၵဵပ်းၵူၼ်းၵေႃႈလႆႈၵႂႃႇ။ မိူဝ်ႈဢွၼ်တၢင်းတႄႉ ပေႃးၶဝ်ႈၼႂ်းပျီႇတူႉၸိတ်ႉပဢူဝ်း ဢမ်ႇၵႂႃႇၽိုၵ်းၵၢၼ်သိုၵ်းၸွမ်းသိုၵ်းမၢၼ်ႈၵေႃႈလႆႈယူႇ။ ၵူၺ်းၵႃႈ ငိုၼ်းတႃႇႁၢပ်ႇထၢမ်းၵၢၼ်သိုၵ်းတႄႉၵေႃႈ လႆႈသႂ်ႇပၼ်ၵူႈလိူၼ်။ ပေႃးၵႂႃႇၽိုၵ်းၵၢၼ်သိုၵ်းၼႂ်းပျီႇတူႉၸိတ်ႉပဢူဝ်းၵေႃႈ လႆႈၵႂႃႇၼႃႈသိုၵ်းမိူၼ်ၵၼ်။ မၢင်ၸိူဝ်းသူင်ႇၵႂႃႇၼႃႈသိုၵ်းသေ ၵႂႃႇတၢႆၵေႃႈ မီးတင်းၼမ်။ ယွၼ်ႉၼၼ် ၵူၼ်းဝၢၼ်ႈၶဝ် ဢွၼ်ၵၼ်ပၢႆႈၵႂႃႇမိူင်းထႆးတင်းၼမ်။ ၵူၼ်းၼုမ်ႇၼႂ်းဝၢၼ်ႈသမ်ႉ ပေႃးဢမ်ႇမီးယဝ်ႉ ဝႃႈၼင်ႇၼႆၶႃႈဢေႃႈ။ တီႈထုင်ႉပုင်းၼႆႉ သိုၵ်းမၢၼ်ႈပိုၼ်ၽၢဝ်ႇ ၵူၼ်းမိူင်းသႅၼ်းပၢၼ် ဢႃႇယု 18 တေႃႇထိုင် 35 တၵ်းတေလႆႈႁၢပ်ႇထၢမ်းၵၢၼ်သိုၵ်းၼႆၼၼ်ႉ တႄႇမႃးမိူဝ်ႈၼႂ်းပီ 2024 လိူၼ်ၾႅပ်ႇဝႃႇရီႇၼၼ်ႉသေ တႄႇၵဵပ်းၵူၼ်းၵႂႃႇၽိုၵ်းၵၢၼ်သိုၵ်း ၼႂ်းလိူၼ်မၢတ်ႉၶျ် ပီ 2024 ၼၼ်ႉ တေႃႇပေႃးထိုင်ယၢမ်းလဵဝ်ၼႆႉ ထိုင်ၸုပ်ႈသဝ်းယဝ်ႉ ဝႃႈၼင်ႇၼႆၶႃႈဢေႃႈ။ ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်း တီႈဢၼ်ဝႅပ်ႉသၢႆႉၶၢဝ်ႇသျၢၼ်းၼိဝ်း ဢမ်ႇၼၼ် ၸုမ်းၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇၼႄဝႆႉ မီးၼင်ႇၼႆၶႃႈ။ သိုပ်ႇမႃးထႅင်ႈ ၶၢဝ်ႇငၢဝ်းႁူဝ်ၼိုင်ႈၼႆႉၶႃႈ မႃးထွမ်ႇငိၼ်းတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ ပၢင်တိုၵ်းၼႂ်းၵႄႈၵၢင် ၶွင်ႇသီႇသိုၵ်းမၢၼ်ႈယိုတ်းမိူင်း လႄႈတင်းၸုမ်းသိုၵ်းယၢင်းလႅင်ၶဝ် ဢၼ်လႆႈပဵၼ်ပၢင်တိုၵ်းၵၼ်ၼၼ်ႉ ၽၢႆႇသိုၵ်းမၢၼ်ႈၶဝ် ႁုပ်ႈလႆႈၶိုၼ်းတီႈဝဵင်းၽႃသွင်း ၼႂ်းမိုဝ်းၸုမ်းသိုၵ်းယၢင်းလႅင်လုၵ်ႉၽိုၼ်ႉၶဝ်ယဝ်ႉ ဝႃႈၼင်ႇၼႆၶႃႈဢေႃႈ။ လွင်ႈၼႆႉၵေႃႈ ယူႇတီႈဢၼ်ပဵၼ်ငဝ်းလႅင်းႁုင်ႈမႂ်ႇ လႆႈတႅမ်ႈတၢင်ႇၼႄဝႆႉဝႃႈ ၶွင်ႇသီႇသိုၵ်းမၢၼ်ႈ ႁုပ်ႈသိမ်းဢဝ်ၶိုၼ်းဝဵင်းၽႃသွင်း တီႈၼႂ်းမိုဝ်းၸုမ်းလုၵ်ႉၽိုၼ်ႉယၢင်းလႅင် ဝႃႈၼင်ႇၼႆၶႃႈ။ လႆႈႁူႉဝႃႈ ဝဵင်းၽႃသွင်း ဢၼ်မီးၼႂ်းၸႄႈမိူင်းယၢင်းလႅင် ဢၼ်ၸုမ်းလုၵ်ႉၽိုၼ်ႉယၢင်းလႅင်ၶဝ် တိုၵ်းသိမ်းၵုမ်းၵမ်ဝႆႉၼၼ်ႉ လႆႈထုၵ်ႇတင်းၶွင်ႇသီႇသိုၵ်းမၢၼ်ႈ ၶိုၼ်ႈတေႃႇတိုၵ်းသိမ်းဢဝ်ၶိုၼ်း လႆႈၵႂႃႇမိူဝ်ႈၼႂ်းဝၼ်းထီႉ 15 လိူၼ်ၾႅပ်ႇဝႃႇရီႇ ပီ 2026 မိူဝ်ႈဝႃးၼႆႉယဝ်ႉ ဝႃႈၼင်ႇၼႆၶႃႈဢေႃႈ။ ဢၼ်ပဵၼ်ဝဵင်းၽႃသွင်း ဢၼ်တပ်ႉသိုၵ်းပႃႇတီႇမႂ်ႇသုင်ၸိူဝ်ႉၸၢတ်ႈယၢင်းလႅင် KNPP၊ တပ်ႉသိုၵ်းၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF၊ ၸုမ်းၶွၼ်ႈတုမ်ႁႅင်းသိုၵ်းလုၵ်ႉၽိုၼ်ႉၶဝ် လႆႈႁူမ်ႈၵၼ်သေ တိုၵ်းသိမ်းၵုမ်းၵမ်ဝႆႉလႆႈၼၼ်ႉ ယၢမ်းလဵဝ်ၼႆႉ ၶိုၼ်းလႆႈထုၵ်ႇတင်းၽၢႆႇၶွင်ႇသီႇသိုၵ်းမၢၼ်ႈၶဝ် ၸႂ်ႉတိုဝ်းၽႅၼ်ၵၢၼ်တိုၵ်းတေႃး ဢၼ်မီးၸိုဝ်ႈဝႃႈ ယၼ်ႇၼၢႆႇမိၼ်း ၼႆၼၼ်ႉသေ ထူဝ်းသိုၵ်း လေႃႇတိုၵ်းသိမ်းဢဝ်လႆႈၶိုၼ်းတီႈဝဵင်းၽႃသွင်းယဝ်ႉ ဝႃႈၼင်ႇၼႆၶႃႈဢေႃႈ။ ဢၼ်ပဵၼ်တပ်ႉၶွင်ႇသီႇသိုၵ်းမၢၼ်ႈ လႄႈ တပ်ႉသိုၵ်းလုၵ်ႉၽိုၼ်ႉၶဝ် လႆႈပဵၼ်ပၢင်တိုၵ်းလဵၵ်ႉပၢင်တိုၵ်းယႂ်ႇ တင်းမူတ်းတင်းသဵင်ႈၼႆႉ ပွၵ်ႈၵမ်းမၼ်း တေမီးယူႇ 31 ပွၵ်ႈသေ တႃႇတေသိမ်းဢဝ်လႆႈၶိုၼ်းတီႈဝဵင်းႁူဝ်သိူဝ်သေယဝ်ႉ ၽၢႆႇသိုၵ်းမၢၼ်ႈၶဝ် ႁုပ်ႈသိမ်းဢဝ်လႆႈပႃး ၶိူင်ႈၵွင်ႈၵၢင်ႇ လၢႆလၢႆသႅၼ်း တႃႇ 17 လဝ်း။ လိူဝ်ၼၼ်ႉၵေႃႈ ယိုတ်းလႆႈပႃး တူဝ်တၢႆၽၢႆႇၸုမ်းလုၵ်ႉၽိုၼ်ႉၶဝ်ၵမ်ႈၽွင်ႈ။ ၶိူင်ႈၶူဝ်းဢၼ်ၵဵဝ်ႇၶွင်ႈၸွမ်းၼႂ်းၵၢၼ်သိုၵ်းၸိူဝ်းၼၼ်ႉၵေႃႈ လႆႈယိုတ်းဢဝ်ပႃး။ ပိုၼ်ၽၢဝ်ႇပႃးဝႃႈ သိုၵ်းမၢၼ်ႈၶဝ်ၵေႃႈ မီးလွင်ႈလႆႈမၢတ်ႇၸဵပ်းလူႉတၢႆယူႇၵမ်ႈၽွင်ႈမိူၼ်ၵၼ်ၼႆ လႆႈႁူႉဝႆႉၼင်ႇၼႆၶႃႈဢေႃႈ။ လိူဝ်ၼၼ်ႉၵူၺ်းဢမ်ႇၵႃး ဢၼ်ပဵၼ်တီႈယူႇတၼ်းသဝ်း ဢၼ်ၵဵဝ်ႇၶွင်ႈၵၼ်တင်းၼႂ်းၵၢၼ်သႃႇသၼႃႇလႄႈသင် ႁူင်းႁဵၼ်း တီႈယူႇတၼ်းသဝ်း ၽၢႆႇထႃႇၼသႅင်ႇယႃႈ လူင်ပွင်ၸိုင်ႈ ႁူင်းယႃ ႁွင်ႈယႃ လႄႈ ႁိူၼ်းယေးၵူၼ်းဝၢၼ်ႈၵူၼ်းမိူင်း တီႈၼႂ်းဝဵင်းၸိူဝ်းၼႆႉၵေႃႈ လႆႈလူႉၵွႆယွၼ်ႉပၢင်တိုၵ်းသိုၵ်းတင်းသွင်ၽၢႆႇ ဢၼ်ၸိူဝ်းၼၼ်ႉၵေႃႈ မီးတင်းၼမ် တေႃႇထိုင်ယၢမ်းလဵဝ်ၼႆႉ တိုၵ်ႉမႄးၵုမ်းလုမ်းလႃး ႁဵတ်းႁႂ်ႈဝႆးတီႈသုတ်းယူႇ ဝႃႈၼင်ႇၼႆၶႃႈဢေႃႈ။ ဢၼ်ပဵၼ်တပ်ႉသိုၵ်းမၢၼ်ႈ ၵုမ်းၵမ်လႆႈၶိုၼ်းတီႈဝဵင်းၽႃသွင်းယဝ်ႉလႄႈ ၼႂ်းဢမ်ႇႁိုင်ဢမ်ႇၼၢၼ်းၼႆႉ တေပိုတ်ႇပၼ်သဵၼ်ႈတၢင်းလူင် ၵၢၼ်ၵပ်းသိုပ်ႇလွႆၵေႃႇ လႄႈတင်း တီႇမေႃးသူဝ်ႇ ၽရူႇသူဝ်ႇ ၽေႃးရၵ်ႉၶႄႇ ၽႃသွင်းၶိုၼ်းယဝ်ႉၼႆ ယူႇတီႈႁွင်ႈၵၢၼ်ၽၢႆႇပွင်ၶၢဝ်ႇ ၶွင်ႇသီႇသိုၵ်းမၢၼ်ႈၶဝ်တႄႉၵေႃႈ ပိုၼ်ၽၢဝ်ႇဢွၵ်ႇၶၢဝ်ႇငၢဝ်းဝႆႉၼင်ႇၼႆၼႆၶႃႈဢေႃႈ။ ၼႆႉၵေႃႈ လႆႈပိုင်ႈဢိင်ႁပ်ႉႁူႉၸွမ်း ၶေႃႈမုၼ်းတီႈဢၼ်သိုဝ်ႇၶၢဝ်ႇငဝ်းလႅင်းႁုင်ႈမႂ်ႇ လႆႈတႅမ်ႈတၢင်ႇၼႄဝႆႉ မီးၼင်ႇၼႆၶႃႈဢေႃႈ။ ပုၼ်ႈတႃႇၶၢဝ်ႇငၢဝ်းၶႃႈ ၼႂ်းတွၼ်ႈဝၼ်းမိူဝ်ႈၼႆႉ တီႈဢၼ်လႆႈမႃးတေႃႇတႆႇၶႆႈၼႄပၼ် ပီႈၼွင်ႉၽူႈပၼ်ႁႅင်းၶႃႈၵေႃႈ တေမီးၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်တီႈ ပီႈၼွင်ႉၽူႈပၼ်ႁႅင်းၶႃႈ ၵူႈၵေႃႉၵူႈၵူၼ်းယူႇၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ သမ်ႉပေႃးတေလႆႈႁပ်ႉထွမ်ႇငိၼ်းၶၢဝ်ႇငၢဝ်း ၶိုတ်းတၼ်းၸွမ်းၵူႈမိူဝ်ႈၵူႈဝၼ်းၼၼ်ႉၼႆ ယႃႇပေလိုမ်းတိတ်းတၢမ်း Subscribe ဝႆႉတီႈၶွင်ႇ YouTube တႃဝၼ်းမႂ်ႇ ပုၼ်ႈတႃႇႁပ်ႉႁူႉထွမ်ႇငိၼ်းၶၢဝ်ႇငၢဝ်း ၶိုတ်းတၼ်းၸွမ်းၵူႈမိူဝ်ႈၵူႈဝၼ်းၼၼ်ႉယူႇ ဝႃႈၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။